လုင်းလိူၼ်မွင်း လုင်းလိူၼ်မွင်း။ ႁႃႉ ဢၢႆႈၸွၼ်ႇဢႃႈ ဢလူဝ်း ပႆႇႁၼ်တူဝ်မႂ်းသေ ပေႃးပၼ်ႇ ယႂ်ႇယုၵ်ႉလႃႈ ၶိုၼ်ႈမႃးလႄႈ ဢဝ်မီးလိူဝ်ၼႆႉလႄႈ။ ဢေႃႈ လုင်းလိူၼ်မွင်းႁဝ်း ယူႇတီႈႁိူၼ်းယူႇလူး ယူႇဝႃႈ ဢမ်ႇမီးၼႆၵႂႃႇ ၸွင်ႇၼႅတ်ႈ ႁွင်ႉထၢမ်ၼၼ်ႉၼႃႇ မီးလွင်ႈမီးတၢင်းၼၼ်ႉၵွၼ်ႇ မႃးႁႃလုင်းလိူၼ်မွင်းၼႆႉၼႃႇ။ မိူဝ်ႈၵႂႃႇ ၵူၼ်းလူး တၢင်းလႂ်မႃးဢေႃႈ ယုင်ႈၵူၼ်း မႂ်ႇလူင်ႁေ ႁမ်ႉပဵၼ်ႁေႃပဵၼ်ၵွင်ႈ ၼိူဝ်မိုဝ်းမႃးၼၼ်ႉ ပႃးႁၢင်ႈမႃးလႃႈၼႃႇ မီးထဝ်ႈၼႃႇ။ ပိူၼ်ႈၶၢၼ်ႉမႃးႁႂ်ႈၵႂႃႇႁပ်ႉၵူၼ်းလူင်ၼႆ ၼႅတ်ႈလုၵ်ႉႁေ လၢႆးၶူဝ်းမႂ်ႇတဵမ်ၸဝ်ႉႁေ ၵႂႃႇၼႆၶႃႈၼႃႇ။ ဢေႃႈ ၵႂႃႇႁပ်ႉၵူၼ်းလူင်ၼႆႁႃႉ ပိူၼ်ႈယၢၵ်ႈၶၢၼ်ႉၼႆႁႃႉ ယၢၵ်ႈၶၢၼ်ႉၵႂႃႇႁပ်ႉၵူၼ်းလူင်ၼႆႁႃႉ။ ဢေႃႈ ၸႂ်ႈၵႂႃႇဝႃႈၼႃႇ။ ပိူၼ်ႈလဵၵ်ႉတၢၼ်ႇပွၵ်ႉၶႃႈဝႃႈၼႆ ၸွင်ႇလုင်းလိူၼ်မွင်း တေဢဝ်ဝႆႉၽင်ၶႃႈၼႆ တၢၼ်ႇပွၵ်ႉၼႃႇ။ ဢမ်ႇဢဝ် ဢမ်ႇဢဝ် ၵမ်း ၵိၼ်ၶွင်လၢႆ ပိူၼ်ႈဢမ်ႇႁူႉ ဢမ်ႇဢဝ် ဢမ်ႇဢဝ် ဢဝ်မိူဝ်းၵိၼ်တႃႇမိူဝ်းၵေႃႈလႃႈ။ လၢတ်ႈတေႃႇၵဝ်မႃး ၵုမ်ႇယုၵ်ႉမိုဝ်းဝႆႉတိၵ်းတိၵ်းလႃႈ ၵုမ်ႇၸႂ်ဢူႈမႂ်းလူး ၸဝ်ႈသြႃႇ ၼိူဝ်ၵၢၼ်ၼိူဝ်ၵျွင်း ၸဝ်ႈမၼ်းၸၢင်ႈ ၵုမ်ႇၸႂ်ႁႃၵဝ်ၼႆ မႂ်းယုၵ်ႉမိုဝ်းဝႆႉတိၵ်းတိၵ်းလႃႈ ဢၢႆႈၸွၼ်ႇ။ ၶွင်ၵႂႃႇပႆ တီႈပၢင်ႁပ်ႉၵူၼ်းလူင် ပိူၼ်ႈၸႂ်ႉဝႆႉႁဵတ်းၼႆ တိၵ်းတိၵ်းႁေၵေႃႈ ဢဝ်ၸပ်းဢိတ်းၵႂႃႇၼႃႇၼႆ ပေႃးႁၼ်ၽႂ်ၵေႃႈ လၢတ်ႈၵႂၢမ်းၵေႃႈ ဢမ်ႇၸႂ်ႈမုၼ်ၸဝ်ႈမုၼ်တၢင်း ၶႂ်ႈယုၵ်ႉမိုဝ်းဝႆႉႁဵတ်းၼႆ တိၵ်းတိၵ်းၶႃႈၼႃႇ။ လုင်းလိူၼ်မွင်းဝႃႈ ဢလူဝ်း တေၸၢင်ႈဢီႈ ၵႃႈလႆႈၽိတ်းၵွၼ်ႇၶႃႈ မႂ်းဝႃႈ ဢလူဝ်း ၼေႃႈ ၼေႃႈ ၼေႃႈ။ ယႃႇပေယုၵ်ႉမိုဝ်းဝႆႉၵေႃႈ မႂ်းလႃႈ မႂ်းမႃးႁႃၵေႃႈ မီးလွင်ႈၼႃႇ။ ၶႃႈ ၶႂ်ႈယွၼ်းၵူႈငိုၼ်း လုင်းလိူၼ်မွင်းႁဝ်းထႅင်ႈၼႆ တႃႇတေၵႂႃႇပွႆးသၢင်ႇလွင်း ပွႆးၵိၼ်ၶႅၵ်ႇ ၸိူင်ႉၼႆ ၶႃႈဢမ်ႇမီးၵႃႈၼမ်ႉမၼ်းသင်ၵႄႇ ၶႂ်ႈယွၼ်းၵူႈငိုၼ်း လုင်းလိူၼ်မွင်းႁဝ်း ဢိတ်းၼႆၶႃႈ ၶႃႈၼႆႉ ၸွင်ႇဝႃႈ ႁႃႉ တေၵူႈငိုၼ်းထႅင်ႈၼႆႁႃႉ။ ႁႄႇလူဝ်ႇ ဢၼ်ၵူႈမိူဝ်ႈဝၼ်းပုၼ်ႉၼၼ်ႉ ပႆႇမႃးတႅၼ်း ၵၢၼ်ႁဝ်းၵေႃႈ ႁႃႁဵတ်းႁႂ်ႈ ႁႃငိုၼ်းႁႃတွင်းမႃးတႅၼ်းၼႆႉၵေႃႈ ႁႂ်ႈပေလႃႈ ႁႂ်ႈမႃးတေၵူႈထႅင်ႈဢေႃႈ။ ဢေႃႈ ၵၢၼ်ၼမ်ႉမၼ်းၼႆႉဢႃႈ ပေႃးတေမႃးတႅၼ်း မိူဝ်ႈလဵဝ် ဝၼ်းမိူဝ်ႈလဵဝ်ၵေႃႈ ဢဝ်လႄႈ မိုၼ်ႇၼႃႈလႄႈၼေႃႈ။ ၶၢဝ်းၼႆႉတႄႉ မၼ်းၸၢင်ႈႁဵတ်းၵၢၼ်ႁႃငိုၼ်းႁႃတွင်းသင်လူး လုင်းလိူၼ်မွင်းဝႃႈ ၵုမ်ႇၵႂႃႇပွႆးသၢင်ႇလွင်း ပွႆးၵိၼ်ၶႅၵ်ႇႁႂ်ႈၵႂႃႇ ၵျေႃႉၵိၼ်ၶဝ်ႈပိူၼ်ႈၼႆႉၼႃႇ။ မိူဝ်ႈလႂ် ၵၢၼ်လိူင်ႇမႃးၵေႃႈ ႁဵတ်းၵၢၼ်ၼႆႉ တႅၼ်းငိုၼ်း လုင်းလိူၼ်မွင်း ႁႂ်ႈၸူဝ်ႈပေႇၼႃႇ။ တေလႆႈၶၢမ်ႈပႆတၼ်း ဝႆႉၵိၼ်တၢၼ်ႇပွၵ်ႉဢိတ်းလဵဝ်ၼႆႉ တႃႇၶဝ်ႈၶမ်ႈၼႆႉ မိူဝ်းၵိၼ်တီႈပၢင်ၶႅၵ်ႇၵွၼ်ႇၶႃႈၼႆ။ ဢႃႈ ဢၢႆႈၸွၼ်ႇၼေႃႈ ဢၢႆႈၸွၼ်ႇ ၵူၼ်းလၵ်ႉလိင်း ၵၢၼ်သင်ၵေႃႈ ဢမ်ႇႁႃႁဵတ်း တူၺ်းလူး။ ၶၢဝ်းၼႆႉၵေႃႈ သမ်ႉပဵၼ်ၶၢဝ်းပွႆးလိူင်ႇတႄႉ ၼင်ႇဝႃႈလႄႈၼေႃႈ၊ ပွႆးသၢင်ႇလွင်းဝႃႈ ပွႆးၶၢမ်ႈၶႅၵ်ႇဝႃႈ ပွႆးၼၼ်ႉပွႆးၼႆႉဝႃႈ။ ဢႃးလူး မၼ်းၸၢႆးလႅတ်းလႅတ်း ၵႂႃႇႁႃၵိၼ် တီႈပွႆးတီႈငဝ်းတီႈငဝ်းၵေႃႈလႆႈလႄႈ ၶႂ်ႈၶူဝ်ၸဝ်ႈပွႆးၸိူဝ်းၼၼ်ႉတႄႉ ၺႃးငိူဝ်ႈၵေႃႈလႆႈလႄႈ ၺႃးၶၢမ်ႈ ဢၢႆႈၸွၼ်ႇတႄႉ ၵႂႃႇၸွၵ်းၵိၼ်ၶွင်လၢႆၶဝ်။ ၶဝ်ၸိူဝ်းၼၼ်ႉတႄႉ တေၺႃးၵေႃႈလႆႈလႄႈ တေငိူဝ်ႈၺႃး ဢၢႆႈၸွၼ်ႇၸွၵ်းၵိၼ်ၼႃႇ။ ႁႃႉ ၶဝ်ၸိူဝ်းၼၼ်ႉ ငိူဝ်ႈတႄႉဢမ်ႇႁူႉ။ ဢၼ်ၵဝ်ၼႆႉတႄႉ မႃးၵူႈငိုၼ်းၵဝ်ၵႂႃႇ ဢမ်ႇတႅၼ်းတႄႉ ဢၼ်ၺႃးငိူဝ်ႈ ဢၼ်တၢင်းသုတ်းပိူၼ်ႈတႄႉ ပဵၼ်ၵဝ်ၼႆႉ ဝၼ်းၼၼ်ႉတႄႉ တၢႆလႃႈ။ What? No, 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 no.